ထွမ်ႇၵႂၢမ်းမိူင်ႈၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်း၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႈ ၵႂႃႇတူၺ်းလၢႆးၶုၵ်းလုၵ်း၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင်ၸၢင်ႈႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ဢရိယသင်ႇၶႃႇ သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ်ပၢႆပေႃး မၵ်ႉႁူဝ်ၸႂ်တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ႁႂ်ႈလုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် မွၵ်ႇလၢတ်ႈပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ လွႆသၢၼ်ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢၼ်ၸဵပ်းဢိူၺ်း လၢတ်ႈမၼ်းလူး။ ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် ၸုၵ်းယိုၼ်ႈဢွၼ်မႂ် ႁွင်ႉဝႃႈယဵၼ်။ ပိူၼ်ႈၶႂ်ႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆသၢမ်သိပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ။ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ် ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း ၸွႆႈတူၺ်းလူး ပေပၼ်တၢင်းၵႂႃႇ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ် ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ် ႁွင်ႉဝႃႈယဵၼ်။ ပိူၼ်ႈၶႂ်ႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆသၢမ်သိပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ။ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ် ႁွင်ႉဝႃႈယဵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ဝၢႆႇ တူၵ်းယူႇၸွမ်းဝၢၼ်ႈမိူင်း ၽႃႇသႃႇလႂ်သေတႃႉၼႆၵေႃႈ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ ၽိင်ႈထုင်း လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပဵၼ်ၵိရိယႃႇပုၼ်ႈ ဢယေးယႂ်ႇ တၢင်းပဵၼ်ယူႇၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၽူႈလႂ်ၸဝ်ႈလႂ်ပႃး လႆႈႁၼ်တၢင်းဢယေးယႂ်ႇ ပၼ်တၢင်းလမ်ႇလွင်ႈ လွင်ႈတႃႇဝုၼ်ႇပုၼ်ႈၽွၼ်း တၢင်းၵျၢင်ႉလီၵမ်လီ လွင်ႈၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၵျၢင်ႉၵမ်ၼပ်ႉယမ်ၵၼ်မႃး လၢႆပၢၵ်ႇလၢႆႁဵင်ပီမိူင်းၵူၼ်း။ ၽူႈတီႈမီးပၵ်းပိူင်လႆႈယိူင်းမၢႆ တႃႇဝုၼ်ႇပုၼ်ႈၽွၼ်း တေလီတေမျၢတ်ႈ တေတူဝ်ႈတေတွၼ်း တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၼိူဝ်ႉၸၢတ်ႈပၢၼ်ၵူၼ်းၸွမ်းၵၼ် ပိူၼ်ႈၵေႃႈႁၼ်တၢင်းဢယေးယႂ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉဢေႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃး ထိုင်ပီႈၼွင်ႉဢမျႃး ၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၶႅၼ်းတေႃႈ လႆႈမီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ယဝ်ႉ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ မွၵ်ႇလၢတ်ႈပၼ်လုၵ်ႈလၢၼ် ႁႂ်ႈၶဝ်လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈၽိင်ႈထုင်းပၢႆးမွၼ်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ်တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈၽိင်ႈထုင်း တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်ႈၼင်ႇၼႆ မိူဝ်ႈၼႆႉပဵၼ်လိူၼ် 4 လွင်ႈ 7 ၶမ်ႈ ဝၼ်းၽိတ်ႈ ၵေႃႈတၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင်ႇ သဵင်ၵွင်ၵူၼ်းယၢဝ်း လွင်ႈမုၼ်တူၼ်ၸႂ်ပၼ် ၵူႈတီႈၵူႈတၢင်း တႃႇဝုၼ်ႇပုၼ်ႈၽွၼ်း ၵူႈၸုပ်ႈၵူႈသႅၼ်းၶႃႈ။ ၼင်ႇႁိုဝ်တေလႆႈမူၼ်ႈ တေလႆႈပျေႃႇ တေလႆႈယုမ်ႉ တေလႆႈၶူဝ် တၢင်းလီၵူဝ် ၼင်ႇႁိုဝ်တေယၢၼ် တၢင်းၽၢၼ် ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈယုမ်ႉယုမ်ႉယႃႉယၢႆႉ ဢမ်ႇလႆႈတႅၵ်ႇယၢႆႉ ဢမ်ႇလႆႈပၢႆႈပႅတ်ႈၵၼ် တၢင်းၵျၢင်ႉၵမ် ၼင်ႇႁိုဝ်မၼ်းတေၸိုဝ်ႈတေၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမူၼ်ႈလႆႈပျေႃႇ သႃႇယႃႇသိူဝ်းၸႂ်ၵၼ်ၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ လုၵ်ႈဢွၼ်ႇယိင်း 130 ၶႃႈ၊ လုၵ်ႈယိင်းဢွၼ်ႇ 130 ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း တၢင်းႁႆႈတၢင်းတိုင်ႇၵေႃႈ လုၵ်ႉတၢင်းမိူင်းၶႄႇမႃးၶႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၸိူဝ်ႉၶိူဝ်းတႆး ပေႃႈထဝ်ႈသၢႆမၢဝ်းၵေႃႈ လႆႈတႅမ်ႈၼမ်ႉၵႂၢမ်းဢဝ်မႃးၵိုၵ်း ၸၼ်ႁႂ်ႈမၼ်းယၢၼ်းမႃးထႅင်ႈဢိတ်းၼိုင်ႈယဝ်ႉ ဢဝ်ၵႂၢမ်းတႆးႁွင်ႉၶဝ်ႈသႂ်ႇ ၶႅမ်ႉလီၼႃႇ လုၵ်ႈယိင်းဢွၼ်ႇ 130 ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 10 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈၵႂႃႇႁပ်ႉၶၢမ်ႇ တုင်းသုင်းသွင်ႇဝႆႈၽြႃး ထပ်ႈထႅင်ႈပိၼ်ႇၸသီႇလႁႃႈပႃး ၵဵဝ်ႇၸႃႉၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇၵၼ်ၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ဢမ်ႇၸႂ်ႈၼႂ်းဝႃႇသေတႃႉၼႆၵေႃႈ ၸိူဝ်ႉၸၢတ်ႈၽူႈမီးပၵ်းပိူင် လႆႈယိူင်းမၢႆပၢၼ်ပဵၼ်ၵူၼ်း ပိူၼ်ႈၵေႃႈႁၼ်တၢင်းဢယေးယႂ်ႇယူႇတႃႇသေႇၶႃႈ။ ၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇ လွင်းၶဝ်ႈသွမ်းၽၵ်းသွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 4 ၶႃႈ ပဵၼ်လိူၼ်မႃႉၶမ်း ၵူၼ်းဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်းၵႃး။ ၵူၺ်းၼႃႇဝႃႈ ၵူၼ်းဝၼ်းဢင်းၵႃး တေတႆႈတေၼင်ႈ ၽိူၵ်ႇဢၢင်ႇၶၢဝ် ၼႂ်းလိူၼ် 4 ၸွင်ႇလႆႈ လီၵူဝ်ၵၢႆႇတႆႈၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႉ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ပေႃးပဵၼ်လိူၼ်မႃႉၶမ်း ႁဝ်းတေတႆႈၼႂ်းလိူၼ်ၼၼ်ႉ ၸွင်ႇလႆႈ လီၵူဝ်ၵၢႆႇတႆႈၼႃႇၶႃႈၼေႃႈ။ မိူၼ်ၼင်ႇၵူၼ်းဢင်းၵႃး လိူၼ် 4 ပဵၼ်လိူၼ်မႃႉၶမ်းၵေႃႈ ၵူဝ်ၵၢႆႇတႆႈလႆႈ ၵူၺ်းၼႃႇ ႁႂ်ႈတႆႈၼႂ်းဝၼ်းလီ ဝၼ်းမျၢတ်ႈဝၼ်းထုၼ်း ၼင်ႇတီႈလႆႈသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်းၶႃႈ။ ယဝ်ႉၵေႃႈ လိူၼ် 4 ဢေႃႈ ပဵၼ်လိူၼ်ၵူပ်ႉၶႃႈ ပေႃးလပ်းတေလႆႈလပ်းၵိၵ်ႉဢေႃႈ တေလႆႈလပ်းႁူပ်ႉထူပ်းၺႃး 15 ၶမ်ႈ။ လိူၼ် 4 တေၵႂႃႇလွင်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 18 လိူၼ် 4 လွင်ႈ 15 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၵၼ် ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ လပ်း လပ်းၵေႃႈပွင်ႇဝႃႈ ႁႂ်ႈၵူႈသမ်ႇၵူႈလွင်ႈ တၢင်းတီႈဢမ်ႇလီ တီႈပၢၼ်ပဵၼ်ၵူၼ်းႁဝ်း ဢမ်ႇမီးတၢင်းၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈမႃးသၢၼ်ၵတ်ႉတၢင်းလီတၢင်းမျၢတ်ႈ ဢမ်ႇဝႃႈလွင်ႈၼႃႈၵၢၼ်ၼႃႈႁိူၼ်း ဢမ်ႇဝႃႈပၢႆးပိင်ႇၺႃႇတၢင်းႁူႉတၢင်းမေႃ ဢမ်ႇဝႃႈတၢင်းၶုၵ်းၶူၼ်ႉဝူၼ်ႉလႆႈ ဢမ်ႇဝႃႈၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ႁႂ်ႈလပ်း ႁႂ်ႈမွတ်ႇ ႁႂ်ႈသုတ်း ႁႂ်ႈသဵင်ႈၵႂႃႇၼႆလႄႈ လိူၼ်လပ်း ၸိူဝ်ႉၶိူဝ်းတႆး ပိူၼ်ႈထိုင်လႄႉၵၼ် သၢႆၶူၼ်ႁူဝ်ၶႃႈ သုၵ်ႈၶတ်းသီသူၺ်ႇလၢင်ႉပႅတ်ႈ တေဢဝ်ၵွၵ်းႁူဝ်ၼႆႉ တေဢဝ်ၸိၵ်းႁူဝ် တေႃႇပေႃးထိုင်ပၢႆတိၼ်ၼႆႉ ယႃႇပေလႆႈယူႇၼႂ်းႁၢင်ႈၽၢင် ၵႃႇယ ဝၸီႇ မၼေႃးၵမ်ႇ တၢင်းပဵၼ်ၵူၼ်း ပၢႆဢမ်ႇပေႃး ပိူၼ်ႈလႄႉၵၼ်ၽိတ်ႈပၢင်း ပူႇၸေႃႇတႆႇဢၢင်ႈ တႆႇတဵၼ်း တႆႇတဵၼ်းတႆႇဢၢင်ႈ ၵမ်ႈၼမ်ၼမ် ပိူၼ်ႈလႄႉၵၼ်ၽိတ်းပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ်လပ်း လိူၼ် 4 တေလပ်း ပွၵ်ႈတၢဝ်ႇႁူး ဝၼ်းပုတ်ႉ ထီႉ 18 လိူၼ် 4 လွင်ႈ 15 ၶမ်ႈ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈၶွင်လိူၼ် 4 ၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈမဝ်ႇၵႃႈ ပေႃးႁူပ်ႉထူပ်းၺႃးဝၼ်းဢၢင်ႈၵႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်သိုဝ်ႉ ၶိူင်ႈၸၢၵ်ႈ ၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႉၵၼ်ၶႃႈ ပိူၼ်ႈလႄႉၵၼ်ငိူင်ႉဝႄႈ ပၢႆပေႃးမိူဝ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင်ၶႃႈ ၽူႈၵႄႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ၵမ်းပိူၼ်ႈတေဢဵၵ်ႇသႂ်ႇႁဝ်း ႁိုတ်ႉသႂ်ႇႁဝ်း မၼ်းပဵၼ်ၼင်ႇၼႆၶႃႈ ပိူၼ်ႈမဵတ်ႉတႃႇတေႃႇႁဝ်း။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႈ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလႄႉၵၼ်ၶႃႈ။ ၽႂ်သိုဝ်ႉၺႃးဝၼ်းမိူဝ်ႈၼႆႉ တေၵိၼ်ၶဝ်ႈတႃႇလႂ် မေႃးမေးၵၼ်ယူႇတႃႇသေႇ မၢင်ၵေႃႉသိုဝ်ႉမေႃႈၶဝ်ႈမေႃႈၽၵ်း ႁုင်ၶဝ်ႈႁဵတ်းၽၵ်း မီးဢႃႇၵႃႉ ၵမ်ႉၽႆးမႆႈၵဵင်းဝႃႈ ၵမ်ႉၽႆးမႆႈသွင်ႇၽႆးဝႃႈ လႆႈၵိၼ်ႁေပွၵ်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉသိုဝ်ႉဝၢၼ်ႇၶဝ်ႈဝၢၼ်ႇၽၵ်း ၺႃးဝၼ်းမိူဝ်ႈၼႆႉ ဝၼ်းဢၢင်ႈၵႃႈ တေၵိၼ်ၶဝ်ႈတႃႇလႂ် ၽူဝ်ၵေႃႈလႃႇမေးယူႇတႃႇသေႇ မေးၵေႃႈလႃႇလုၵ်ႈလၢင်းယူႇတႃႇသေႇ တႃႇတီႈတေၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈ ဝူၺ်ႇမဵတ်ႉတႃႇ ႁူမ်ႈႁွင်ႈၵၢင်ၸွင်ႈ ႁူမ်ႈလူင်သူင်ႇ တၢင်းႁၵ်ႉတၢင်းပႅင်း မဵတ်ႉတႃႇတေႃႇၵၼ် တွင်ႈထၢမ်တၢင်းပဵၼ်ယူႇ တၢင်းတုၵ်ႉၶ တၢင်းသုၶ ပဵၼ်ၼင်ႇႁိုဝ် မၼ်းမီးလႆႈၶႃႈ။ မၼ်းပၼ်တၢင်းမႆႈတေႃႇၵၼ် ပိူၼ်ႈထိုင်ဢမ်ႇလႄႉၵၼ် ဢမ်ႇၸႂ်ႈၶေႃႈႁၢမ်ႈသီၶႃႈ။ မၼ်းယူႇတီႈတၢင်းပၢတ်ႉထၼႃႇ ၶွင်တၢင်းပဵၼ်ၵူၼ်း ၵူၼ်းၼိုင်ႈၵေႃႉ မၢင်ၵေႃႉ ပၢတ်ႉထၼႃႇ တႃႇတီႈတေၵျၢမ်ႇမႃႇ တီႈပဵၼ်ဢၵုသူဝ်ႇ ဢပျတ်ႈ တေမိူၵ်ႈတေၵျၢမ်း လၢမ်းလိမ်းလႃးလီ ႁဵတ်းၵႂႃႇ ယူႇၵႂႃႇ ၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ၼႂ်းၵမ်ႇၽႃႇလေႃးၵ ၸိူဝ်းၸႃႉၼႆႉ မၼ်းပဵၼ်ၵူၼ်းၵမ်ဢေႇ ၵူၼ်းၵမ်ႈၼမ်ၼမ် ပိူၼ်ႈၵေႃႈတေလႄႉၵၼ် ၵျၢင်ႉၵမ်ၼပ်ႉယမ် ပႆၼႂ်းသဵၼ်ႈတၢင်းတီႈပဵၼ်ၵုသူဝ်ႇ ဝႄႈတၢင်းတီႈပဵၼ်ဢၵုသူဝ်ႇ ဝိၼ်ႇဝၢႆႇတီႈပဵၼ်ၵုသူဝ်ႇ။ ပၢၼ်ၵူၼ်းၵဝ်ၼေႃႈ ၵဝ်ၵိူတ်ႇမႃး ၵဝ်ပဵၼ်ၵူၼ်းႁၢင်ႈၸႃႉၼေႃႈ ၵဝ်ပဵၼ်ၵူၼ်းလမ်ၼေႃႈ ၵဝ်ပဵၼ်ၵူၼ်းၶၢဝ်ၼေႃႈ ၵဝ်ပဵၼ်ၵူၼ်းၽၢၼ်ၼေႃႈ ၵဝ်ပဵၼ်ၵူၼ်းမီးၼေႃႈ ၵဝ်ပဵၼ်လုၵ်ႈၽၢၼ်ပေႃႈ ၵဝ်ပဵၼ်လုၵ်ႈၽၢၼ်မႄႈ ၵဝ်ပဵၼ်ၵူၼ်းလုၵ်ႈမီးပေႃႈမီးမႄႈ မီးပီႈမီးၼွင်ႉ ၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၵူၼ်း ႁၼ်တၢင်းဢယေးယႂ်ႇၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵဝ်တေဢမ်ႇပႆၼႂ်းသဵၼ်ႈတၢင်းတီႈပဵၼ်ဢၵုသူဝ်ႇ တေပႆၼႂ်းသဵၼ်ႈတၢင်းတီႈပဵၼ်ၵုသူဝ်ႇ ပိူၼ်ႈၵေႃႈၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ။ ၸႃႉၸိူဝ်းၼႆႉ မၼ်းပဵၼ်ၵူၼ်းၵမ်ႈၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးၵူၼ်းလီၵေႃႈ တၵ်းတေလႆႈမီးၵူၼ်းဢမ်ႇလီၶႃႈ၊ မီးၵၢင်ဝၼ်းၵေႃႈ တၵ်းတေလႆႈမီးၵၢင်ၶိုၼ်းၶႃႈ၊ မီးၶွင်တႄႉၵေႃႈ တၵ်းတေလႆႈမီးၶွင်တူႉၶႃႈ ပီႈၼွင်ႉႁဝ်းၶႃႈ၊ မီးၵုသူဝ်ႇၵေႃႈ တၵ်းတေလႆႈမီးဢၵုသူဝ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵမ်ႈၼမ်ၼမ် ပိူၼ်ႈၵေႃႈတေလႄႉၵၼ်ငိူင်ႉဝႄႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉၽဝ်ၼေႃႈ။ လွင်ႈၽဝ်ၼႆႉၵေႃႈ ယိူၼ်ႉဢဝ်ၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ တၢင်းလႅၼ်လိၼ်ၵေႃႈယဝ်ႉ ၼႂ်းမိူင်းထႆးမိူင်းတႆးၵေႃႈယဝ်ႉ လွင်ႈၽဝ်ၼႆႉ ႁဝ်းဢမ်ႇလီႁဵတ်းဢဝ်ၼေႃႈ။ မိူင်းမၼ်းတေမူဝ်းၶႃႈ မၼ်းတေႁဵတ်းႁႂ်ႈၵူၼ်းၼႂ်းမိူင်းပဵၼ်ယေႃးၵႃႇ ပဵၼ်ယေႃးၵႃႇမႃးၵေႃႈ သဵင်ႈငိုၼ်းထႅင်ႈဝႃႈ လုၵ်ႈလၢင်းႁဝ်းဢမ်ႇယူႇလီ ပေႃႈမႄႈႁဝ်းဢမ်ႇယူႇလီ ၵူၼ်းၼႂ်းဝၢၼ်ႈဢမ်ႇယူႇလီ မၢင်ၵေႃႉၵေႃႈ ၶတ်းၸႂ်ႁူႉယူႇဝႃႈ ပိူၼ်ႈဢမ်ႇယူႇလီယဝ်ႉ တေႁဵတ်းႁႂ်ႈပိူၼ်ႈၼႃႇၶၢၼ်ၸႂ် ဝူတ်ႈမၼ်းၵေႃႈ တေမႃးၸပ်းတူဝ်ၸဝ်ႈၵဝ်ႇၼၼ်ႉၼႃႇ။ ဝူၼ်ႉလႆႈၼႂ်းတၢင်းတီႈဢမ်ႇလီ ၵွပ်ႈပိူဝ်ႈမၼေႃးၵမ်ႇ မၢၵ်ႇႁူဝ်ၸႂ် ဢမ်ႇမီးတၢင်းမဵတ်ႉတႃႇတြႃး ဢမ်ႇမီးတၢင်းသဵတ်ႈၸႃႇတြႃး ၵိူတ်ႇပဵၼ်ၵူၼ်းမႃးၵေႃႈ ဢမ်ႇလဵပ်ႈႁဵၼ်းႁူႉ လွင်ႈဝူတ်ႈလွင်ႈၵၢမ်ႇဢီႈသင်ၼႆလႄႈ ႁဵတ်းႁႂ်ႈပၼ်တၢင်းယၢပ်ႇၵိၼ်းယၢပ်ႇၸႂ် တေႃႇတူဝ်ၸဝ်ႈၵဝ်ႇ တေႃႇၵူၼ်းႁိမ်းႁွမ်း တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း။ ပေႃးၸိူင်ႉၼင်ႇၼၼ် ဢၵူဝ်းယႂ်ႇယႂ်ႇၼမ်ၼမ်ဝႃႈ ၶတ်းၸႂ်ၵျိူဝ်းၸႃး ဢဝ်မဵတ်ႉတႃႇတြႃး သဵတ်ႈၸႃႇတြႃး သေၶဝ်ႈမႃးၼႂ်းမၢၵ်ႇႁူဝ်ၸႂ်သေလႄႈ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ၵေႃႈဢမ်ႇၵျိူၵ်ႈၼေႃႈ၊ ၵဝ်ႁဵတ်းႁင်းပိူၼ်ႈဢမ်ႇလီ မိူဝ်းၼႃႈၵဝ်ၵေႃႈတေၺႃးတၢင်းဢမ်ႇလီၼင်ႇၼၼ်ၼေႃႈ။ ၼၼ်ႉ ပေႃးဝူၼ်ႉလႆႈၼင်ႇၼႆၵေႃႈ ပဵၼ်ပုၼ်ႈၽွၼ်းလီဢေႃႈ။ ယွၼ်းတၢင်းၸွႆႈထႅမ် တေႃႇၵူႈၸဝ်ႈၵူႈပႃး တေႃႇၵူႈၵေႃႉၵူႈၵူၼ်းၶႃႈ။ ဢမ်ႇလီၽဝ် တေပဵၼ်ပုၼ်ႈၽွၼ်းလီၼႃႇဢေႃႈ။ ၽီၵိၼ်ၵႆႇၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇလီႁဵတ်းၶႃႈၼေႃႈ။ ၵမ်းၵႆႇပဵၼ်ၶီႈယၢင်းတၢႆဝႃႈ ၵမ်းႁုင်ႉမႃးၵိၼ်ပႅတ်ႈဝႃႈ ၵမ်းငူးမႃးၵိၼ်ပႅတ်ႈဝႃႈ ၵမ်းၵေႃႈမၼ်းၽေးဝႃႈၼေႃႈၼေႃႈ ဢမ်ႇလီႁဵတ်းၶႃႈ မိူဝ်ႈၼႆႉ။ ၵွပ်ႈပိူဝ်ႈၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး ဢမ်ႇဝႃႈမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈယုၵ်ႉတူဝ်ယေႃး ၶိင်းတၢင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႃႇဝုၼ်ႇပုၼ်ႈၽွၼ်း တေၵူဝ်းၵႆႇၽႆးၸပ်းတဵၼ်းတႆး။ မိူဝ်ႈၼႆႉၼၼ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇၶွင်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇၵေႃႈယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်လၵ်းသွင်သႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇၼၼ်ႉ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႆႈၶျႃးတမ်းပိုတ်းပိုတ်းပိုတ်းလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ၸုၵ်းမုၼ်းပဝ်ႇၵႃႇထႃႇသၢင်းၸႂ် ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉတႆးလႆႈၵူဝ်းၵၢႆႇၵၼ်။ ပေႃးၸိူင်ႉၼင်ႇၼၼ် ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵၢႆႇၽႆးၸပ်းတဵၼ်းတႆး ဢၵျူဝ်းၼမ်ႉတွၼ်းၽွၼ်းလီ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်းၵေႃႈ လၢတ်ႈပၼ်ယူႇတႃႇသေႇ သပ်းလႅင်းၼႄပၼ်ယူႇတႃႇသေႇဝႃႈ ပဵၼ်သုၵ်ႈသိုၵ်းပိုၼ်း မၢၵ်ႇၵၢင်ႇမႆႉယိုဝ်းလိၼ်။ ၵၢင်ႇၼႆႉ ပေႃးႁဝ်းဢဝ်ပိုတ်းၼူၵ်ႉပိုတ်းၼူ ပိုတ်းမၢၵ်ႇမႆႉ မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ပေႃးႁဝ်းၶႃႈလႆႈဢဝ်မႃး ဢဝ်ၵၢင်ႇပိုတ်းၶိုၼ်ႈၼိူဝ်ၵၢင်ႁၢဝ်ယဝ်ႉ တၵ်းတေလႆႈၶိတ်ႉတူၵ်းလူင်းမႃးသႂ်ႇၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇပုၼ်ႈၽွၼ်းႁဝ်းလႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵၢႆႇတႆး တၢင်းတီႈႁဝ်းပၢတ်ႈထၼႃႇ ႁဝ်းတၵ်းတေလႆႈ ပုၵ်ႈၸေႃႇၼိုင်ႈပၢတ်ႈ ဢူဝ်ႈ ပၢတ်ႈၼႆႉ ဢမ်ႇပေႃးယူႇလီၼေႃႈ တေပုၵ်ႈၸေႃႇသူးတွင်းတိူင်ႇႁႃတၢင်းယူႇလီ ပၢတ်ႈၼႆႉ မီးတၢင်းယၢပ်ႇၵိၼ်းၼေႃႈ ၽူဝ်မေးၵႆႉမေႃးမေးၵၼ်ၼႃႇၼေႃႈ ဢဵၵ်ႇသႂ်ႇၵၼ် ႁိုတ်ႉသႂ်ႇၵၼ် ထဵၵ်းသႂ်ႇၵၼ် ထၢမ်ပႅတ်ႈၵၼ် လိုပ်ႈၵၼ် ဢွၵ်ႇႁိူၼ်းဢွၵ်ႇယေးဝႃႈ ႁဝ်းတေသူးတွင်းတိူင်ႇ ႁႂ်ႈၼႃႈႁိူၼ်းႁဝ်းမူၼ်းၼေႃႈ ႁႂ်ႈၽူဝ်မေးမီးတၢင်းမဵတ်ႉတႃႇ ယူႇလူၺ်ႈၵၼ်လႆႈလီၼေႃႈ ပၢတ်ႈၼႆႉ တေသူးတွင်းတိူင်ႇပၼ်လုၵ်ႈပၼ်လၢင်း လုၵ်ႈတေၵႂႃႇၽႄႇလိၵ်ႈၽႄႇလၢႆး တေၵႂႃႇတွပ်ႇၵႂႃႇသွပ်ႇ တီႈၼၼ်ႈတီႈၼႆႈ တေၵႂႃႇႁဵတ်းၵၢၼ် တေၵႂႃႇလူင်းဢလၢင်း ပိူၼ်ႈၵေႃႈသူးတွင်းတိူင်ႇ ပဵၼ်မဵဝ်းပဵၼ်မဵဝ်းၵႂႃႇ။ ဢမ်ႇၸႂ်ႈလႆႈဝႃႈ တႆႈပွၵ်ႈလဵဝ် သူးတွင်းတိူင်ႇပၢၵ်ႇဢၼ်ႁဵင်မဵဝ်း ၼႂ်းၵမ်ႇၽႃႇလေႃးၵ တေဢဝ်ၵူႈသမ်ႇၵူႈလွင်ႈ ဢမ်ႇၸႂ်ႈၶႃႈ။ ပေႃးၸိူင်ႉၼင်ႇၼၼ် ဢၵျူဝ်းၼမ်ႉတွၼ်းၽွၼ်းလီ တီႈမၼ်းယူႇၵႆတူဝ်ႁဝ်းၼမ်တၢၼ်ႇ ႁဝ်းၶႃႈသူးတွင်းတိူင်ႇ ဢထိၵ်ႉထၢၼ်ႇယဝ်ႉ မၼ်းတၵ်းတေလႆႈ ဢၵျူဝ်းၼမ်ႉတွၼ်းၽွၼ်းလီ။ မွင်ၵေႃႉမီးၸူၵ်ႈမီးလၢပ်ႈႁေပွၵ်ႈၶႃႈ ပိူၼ်ႈၵေႃႈသူးတွင်းတိူင်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေပိုတ်ႇၽုၺ်ႇၽၵ်းတူ သုၼ်ႇလၢပ်ႈၸူၵ်ႈလၢပ်ႈ ပိုတ်ႇၽုၺ်ႇၽၵ်းတူ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵၢမ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်းၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ။ ၵွပ်ႈသင် ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ၼပ်ႉယမ် ပုၵ်ႈၸေႃႇၶွင်တႄႉတႄႉမႃးတႆႈ ႁူမ်ၸူမ်းႁပ်ႉတွၼ်ႈ ၵူဝ်းၵႆႇတႆႈၶဝ်ႈမႃး ပတိပတ်ႉတိပုၵ်ႈၸေႃႇ ပေႃႇမႃးပဵၼ်ငိုၼ်းပဵၼ်ၶမ်း ငိုၼ်းၶမ်း လႆႈယူႇၼႂ်းထူင်ၼႂ်းထွင်း ပွင်လွၵ်းၵၼ် တင်းၽူဝ်တင်းမေး တၢင်းၵျေႃႇမၼ်း ၸွင်ႇမီးဢဝ်ႁိုဝ်ၵမ်းၼၼ်ႉ။ တင်းၽူဝ်တင်းမေး ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၵူႈၵိၼ်ၵူႈယူႇ တီႈၵူႈတီႈၵွၼ်းတီႈၼွၼ်း ၸေႇၸုင်ႇဢႃႇယုင်ႇၽွၼ်းလီ ၵွပ်ႈပိူဝ်ႈတၢင်းသတ်ႉထႃႇ လႆႈၵျၢင်ႉလီၵမ်လီ လႆႈမူၼ်ႉမႄးတၢင်းတူဝ် တၢင်းၸႂ် တၢင်းပၢႆးဝူၼ်ႉ ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ တၢင်းမိူၵ်ႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီၶွႆႈ ၸွႆႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈၵႂႃႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်းၵေႃႈယဝ်ႉ ပိၺ်ႇၸသီႇလႁႃႈပႃးၵေႃႈယဝ်ႉ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၵေႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ တေမေႃလိူၵ်ႈယွႆႈ တူၺ်းႁၼ်ဝႃႈ ဢၼ်ၼႆႉပဵၼ်ၵုသူဝ်ႇၼေႃႈ ဢၼ်ၼႆႉပဵၼ်ဢၵုသူဝ်ႇၼေႃႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ပေႃးၸေႇတၼႃႇပဵၼ်ၵၢၼ်ၵႃႉၵၢၼ်ၶၢႆၼႆ ႁႄႈလႄႈလူဝ်ႇ ပိူၼ်ႈႁႂ်ႈတႆႈၵူႈဝၼ်းၵူႈၶိင်ႇၵူႈၼႃႇရီႇ ၵွင်းမွင်းယၢမ်းဢေႃႈ တၢင်ႇၽိူၼ်မႃးပၼ်ၵဝ်ႁဵင်လႄႈ တၢင်ႇၽိူၼ်မႃးပၼ်ၵဝ်သွင်လႄႈ ၵဝ်တေတႆႈပၼ် တေႁႂ်ႈမၼ်းၶိတ်းတင်ႈတူဝ် ပိၼ်ႈတၢၵ်ႇငၢႆႈတၢႆၵႂႃႇပႅတ်ႈၵမ်းလဵဝ်ဢေႃႈ။ ၸွင်ႇႁၼ်ၶႃႈ တူၺ်းဢဝ်ၶႃႈ ဢမ်ႇလႆႈဝႃႈႁင်းၽႂ်ၶႃႈ မွင်ၵေႃႉၸွႆႈထႅမ်ၼင်ႇၼႆ ပိူၼ်ႈၵျိူၵ်ႈ ပိူၼ်ႈၶႂ်ႈသုမ်းငိုၼ်း ပီႈၼွင်ႉႁဝ်းၶႃႈ ႁဝ်းၵေႃႈဢမ်ႇလႆႈဝႃႈ ၵွပ်ႈပိူဝ်ႈငိုၼ်းၶမ်းၼၼ်ႉ ၽႂ်ႁဵတ်းမႃးႁႃလႆႈႁိုဝ်လႆႈ ၶႂ်ႈယွႆႈၸႂ်ႉပိင်ႇၺႃႇၺၢၼ်ႇၵေႃႈ တႃႇဝုၼ်ႇပုၼ်ႈၽွၼ်းတူဝ်ၽႂ်ၸႂ်မၼ်း။ ၵူၺ်းၼႃႇ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇ တေလႆႈမဵတ်ႉတႃႇတေႃႇၵၼ် ၸဵမ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မိူင်းၵူၼ်း ၵူၼ်းလႄႈၵူၼ်းၼင်ႇၵၼ် တေလႆႈမီးတၢင်းမဵတ်ႉတႃႇယူႇလူၺ်ႈၵၼ် ဢမ်ႇပေႉၵိၼ်ၵၼ် ဢမ်ႇသီႇၵေႇသေႇၼေႇတေႃႇၵၼ် ဢမ်ႇယႃႉတဝ်ႈၵဝ်းတေႃႇၵၼ်။ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း မၼ်းတၵ်းတေလႆႈပႅၵ်ႇပိူင်ႈၵၼ် ပေႃႈလႄႈမႄႈ မႄႈလႄႈပေႃႈ ပေႃႈမႄႈလုၵ်ႈၵၼ်ၵေႃႈယဝ်ႉ လုၵ်ႈၽႃၽႄၵေႃႈယဝ်ႉ ၵိူတ်ႇဢွၵ်ႇမႃးတူင်ႇသိၼ်ႈလဵဝ်ၵၼ်ၵေႃႈယဝ်ႉ ၵၢမ်ႇၸတႃႇဝႃႇသၼႃႇၵူၼ်း မၼ်းမိူၼ်ၵၼ်ၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေၵူဝ်းၵႆႇတႆႈလႆႈ ၼႂ်းၽွင်းယၢမ်းလိူၼ်သီႇလွင်ႈ မိူၼ်ၽုၵ်ႈၶႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 11 လိူၼ်သီႇလွင်ႈ 6 လိူၼ်သီႇလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵျႃႇသပတေး ဝၼ်းၽတ်း တီႈ 12 လိူၼ်သီႇလွင်ႈ 9 ၶမ်ႈ ၸၼ်ၼႄ ဝၼ်းသဝ် ထီႉ 14 လိူၼ်သီႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉ ထီႉ 15 လိူၼ်သီႇလွင်ႈ 12 ၶမ်ႈ၊ တၼင်းလႃႇ ဝၼ်းၸၼ် ထီႉ 16 လိူၼ်သီႇလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဝၼ်းထီႉ 14 15 16 ၼႆႉ ဢလူဝ်ႇလူဝ်ႇ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတၢင်းမၢၵ်ႈတၢင်းမီးၶႃႈ။ ယဝ်ႉၵေႃႈ တႃႇတီႈတေလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၵေႃႈ ပွၵ်ႈတႃႇႁူး ဝၼ်းပုတ်ႉ ထီႉ 18 လိူၼ်သီႇလွင်ႈ 15 ၶမ်ႈ လိူၼ်သီႇလပ်းၼၼ်ႉၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၽူႈပဵၼ်ပေႃႈပဵၼ်မႄႈ တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ မေးပႃႈပေႃႈလုင်း ပီႈၶူၺ်ပီႈလူဝ်း ၸူဝ်းၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈပၼ် မိူဝ်ႈပူၼ်ႉမႃး ပိူၼ်ႈယၢမ်ႈၸွႆႈထႅမ် မီးၵုင်ႇမီးမုၼ်တေႃႇႁဝ်း ယၢမ်းပွၼ်ႈၶဝ်ႈ ၵၼ်တေႃႇတေႃႇလႃႈ ၸဵတ်းၶီၸဵတ်းယဵဝ်ႈ လဵင်ႉႁဝ်းတေႃႇပေႃးယႂ်ႇမႃး မွင်ၵေႃႉဢမ်ႇႁူႉၵုင်ႇၶႃႈ။ ပိူၼ်ႈလဵင်ႉမႃး မၼ်းဢမ်ႇၸႂ်ႈပေႃႈၵဝ်လူး မၼ်းဢမ်ႇၸႂ်ႈမႄႈၵဝ်လူး ၶုၵ်းၶူၼ်ႉဝူၼ်ႉဢဝ်လႄႈ မိူဝ်ႈဢမ်ႇပႆႇပႆလႆႈ မိူဝ်ႈႁဝ်းတေယိပ်းၶဝ်ႈသႂ်ႇသူပ်းၵေႃႉလဵဝ် ဢမ်ႇပႆႇလႆႈ မိူဝ်ႈၼုင်ႈၶူဝ်းလဵင်းၵေႃႉလဵဝ် ဢမ်ႇပႆႇလႆႈ မိူဝ်ႈႁဝ်းဢၢပ်ႇၼမ်ႉ ဢမ်ႇမေႃသႂ်ႇသပျႃး ဢမ်ႇမေႃၶတ်းသီသုၵ်ႈသူၺ်ႈလၢင်ႉ ဢမ်ႇပႆႇမေႃသေႇၶဵဝ်ႈၵေႃႉလဵဝ် ဝူၼ်ႉဢဝ်ၶႃႈ။ ပၢၼ်ပဵၼ်ၵူၼ်း ၽိူဝ်ႇၽိူဝ်ႇႁဝ်းတေပဵၼ်ၵူၼ်း ၽိူဝ်ႇၽိူဝ်ႇႁဝ်းတေႁူႉၸၵ်းဝႃႈ ၵဝ်ၶႂ်ႈလႆႈၽူဝ်ႁေ ၵဝ်ၶႂ်ႈလႆႈမေးႁေ ၽိူဝ်ႇၽိူဝ်ႇႁဝ်းတေယႂ်ႇမႃး ဢယွႆႇမွၵ်ႈၵႃႈၼႆႉ ၸိူဝ်းၸဝ်ႈပိူၼ်ႈၶုၵ်းၶူၼ်ႉဝူၼ်ႉလႆႈ ပိူၼ်ႈၶိုၼ်ႈယႂ်ႇဢေႃႈ ၶိုၼ်ႈယႂ်ႇယဝ်ႉ ပၢႆဢမ်ႇပေႃး တူဝ်တွၼ်း တူဝ်တွၼ်းယဝ်ႉ မီးတၢင်းမၼ်ႈၵိုမ်းထႅင်ႈၼၼ်ႉၶႃႈယဝ်ႉၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ မိူၼ်ၼင်ႇ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ တုၵ်းယွၼ်းၵႂၢမ်းၵၼ်မႃးၼႆႉ ၵႂၢမ်းတီႈမၼ်းမူၼ်ႈပျေႃႇ ၼႂ်းၵၢပ်ႈပၢၼ်ၶဝ် တေၶိုင်ပွင်ပၼ်ယူႇၶႃႈ။ ထွမ်ႇၵူႈမိူဝ်ႈၵူႈဝၼ်းလႃႈ တေပိုတ်ႇၽုၺ်ႇပၼ်ၼေႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၼေႃႈ။ ဝဵင်းၵဵင်းမႂ်ႇၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃႇၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၶႃႈဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶိုင်ပွင်ပၼ်ယဝ်ႉၶႃႈ။ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်း ၶႂ်ႈတွင်ႈထၢမ်တိူင်ပၢင် ဢႃးၵူဝ်း တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ပၢင် တီႈမၢႆၽူင်း ၶၢဝ်ႇပွတ်ႇၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းၵုၼ်ႇ ၼႃႈၵျွင်းဝတ်ႉသီသုၽၼ်း တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇသၢင်းၵေႃႈ မႃးတီႈၼၼ်ႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈဢေႃႈ။ ယဝ်ႉၵေႃႈ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႈၸေႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ၼႂ်းဝဵင်းမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵူၼ်းဢၢင်ႇၵႃႇၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႇလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ၵူၼ်းဢၢင်ႇၵႃႇဝၼ်းၵၢၼ်း လွင်ႈသီ ပဵၼ်ပိတ်ႉၸေး ဢယေးယႂ်ႇထႅင်ႈပုၼ်ႈၼိုင်ႈ တေႃႇၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵ လေႃးၵီႇယ သေတႃႉၼႆၵေႃႈ ၽူႈလႂ်ႁၼ်ပုၼ်ႈဢယေးယႂ်ႇ ပိူၼ်ႈၵေႃႈႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ဢမ်ႇၶိုၼ်ႈမႃးယုပ်ႈယွမ်းၵၼ် ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၵူၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင်ဢေႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈ မူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ်ဢေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽၢဝ် ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မၢၼ်ႈၼႂ်းဝဵင်းပၢင်မၢၵ်ႇၽႃဢေႃႈ။ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းဢေႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းမႄႈလိင်းမႄႈတႅင်ဢေႃႈ ဢလူဝ်း မိူဝ်ႈလဵဝ်ၼႆႉ ၵႂႃႇပုၵ်ႈၸေႃႇလႆႈၸမ်ၼႃႇၼေႃႈ။ ၵႂႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆႈ ပုၵ်ႈၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၵႂႃႇပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းၵဵင်းလၢဝ်ဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ၶႃႈၶႂ်ႈထၢမ်တူၺ်း ဢၼ်ၵူၼ်းဝၼ်းသဝ်ၼႆႉ ဝေလႃးဢဝ်လူတ်ႉၼႆႉ ဢဝ်လူတ်ႉသီသင်ၶႃႈၼၼ်ႉပေႃႈ။ ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၵူၺ်းၼႃႇ။ ၸႂ်ႉသီမူၼ်ႈ မူၼ်ႈၼုမ်ႇမူၼ်ႈထဝ်ႈ ၶႅမ်ႉၼႃႇၼႃႇ သီလႅင် သီၶၢဝ် ၸိူဝ်းၼႆႉၼေႃႈ။ ဢဝ်သင်ၶႄႇၼႆႉၵႃႈယႂ်ႇ။ လူတ်ႉၶိူင်ႈဢေႃႈ။ လႄႈၵေႃႈ ပဵၼ်ၵူၼ်းၸၢႆးၼၢင်းယိင်း။ မႄႈယိင်းဢေႃႈ ၵူၼ်းၸၢႆးၶႃႈ။ ၵူၼ်းၸၢႆး ၸွင်ႇပေႃးမီးမေးႁိုဝ်။ မီး ပဵၼ်လုၵ်ႈဝႆႉဢေႃႈ။ ပဵၼ်လုၵ်ႈၼေႃႈ။ မႄႈမၼ်းၵိူတ်ႇဝၼ်းသင်။ မႄႈဝၼ်းၸၼ်ဢေႃႈ။ လႄႈၵေႃႈ ပေႃႈမၼ်းလူး။ ပေႃႈမၼ်းပဵၼ်ၵူၼ်းဝၼ်းသုၵ်း ႁဝ်းလိူၵ်ႈၵၼ်ၼေႃႈပေႃႈ။ လူဝ်ႇ လူဝ်ႇ လူဝ်ႇၼေႃႈ။ ၸႂ်ႉသီမူၼ်ႈ ၶႅမ်ႉၼႃႇ သီမူၼ်ႈလႄႈသီၶၢဝ်ၼႃႇ မူၼ်ႈထဝ်ႈမူၼ်ႈၼုမ်ႇ သီၶၢဝ် ၸိူဝ်းၼႆႉၼႃႇ။ ၸႂ်မၼ်းတႄႉ မၼ်းၶႂ်ႈလႆႈသီၶၢဝ်ၼႆဝႃႈပေႃႈ။ လူဝ်ႇ ၶႅမ်ႉ ၶႅမ်ႉ လႆႈလီၼႃႇ လီတင်းမႄႈတင်းလုၵ်ႈၼႃႇ။ ဢေႃႈ မၼ်းၶႂ်ႈလႆႈသီၶၢဝ် ဢဝ်လႆႈဝၼ်းလႂ်ၼၼ်ႉပေႃႈ။ ဢဝ်ဝၼ်းထီႉ 14၊ 14၊ 15 လႆႈၼႃႇ၊ 14၊ 15၊ 16 ၼႃႇ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇမႄႈၸူဝ်ႉဢေႃႈ။ ပုၵ်ႈၸေႃႇတဵၼ်းတီႈလႂ်ၼႆႉ ပီႈၼွင်ႉမႄႈၸူဝ်ႉၼႃႇ။ ၶႃႈၵေႃႈဢဝ်တီႈဝတ်ႉၽြႃးသိင်ဢေႃႈ။ ႁူႉတီႈၼေႃႈ။ ဢေႃႈ ၶႃႈဢဝ်ၶဝ်ႈၵႂႃႇၵေႃႈ မၼ်းတေယူႇၶႂႃမိုဝ်းၼၼ်ႉၼေႃႈပေႃႈ။ ၸႃႉတီႈမိူင်းလႂ်လႃႇ။ လႆႈၶႃႈဢေႃႈ။ တႆးမႃးႁိုင်ယဝ်ႉၼႄလုၵ်ႈ။ တႆးလၢႆပွၵ်ႈယဝ်ႉဝႃႈပေႃႈ။ လီလီ ၵူဝ်း ၵႃႈၵႃႈဢဝ်ထႅင်ႈၼႆၵေႃႈ ၶႃႈဢမ်ႇလႆႈယင်ႉၵၼ် တေၵႂႃႇဢဝ်ထႅင်ႈ။ လီလီ ပုၵ်ႈၸေႃႇၵူဝ်းၵႆႇတႆးၼႃႇ ႁႂ်ႈယူႇလီမၢၵ်ႈမီးၶိုၼ်ႈယႂ်ႇတူဝ်းတွၼ်းၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၸူမ်းၸွမ်း ၶႃႈပေႃႈ။ ၶႃႈ ၶႃႈ ဢေႃႈ ပေႃႈ ပုၼ်ႈပီၼႆႉ ဢဝ်လိူၼ်ၼႆႉ ပူၵ်းႁိူၼ်းလႆႈဝၼ်းလႂ်ၽွင်ႈၶႃႈ။ မီးဝၼ်းထီႉ 14၊ 14၊ 15 လႆႈၼႃႇ။ ဢေႃႈၶႃႈ။ 14၊ 15 လႆႈလိူၼ် လႆႈ လႆႈ 14 လႄႈ 15 သွင်ဝၼ်းၼႆႉၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 4 တေသဵင်ႈဝၼ်းထီႉ 18 ၼႆႉယဝ်ႉၼႃႇ။ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ ယူႇတၢင်းမႄႈၸူဝ်ႉဢေႃႈ။ မႄႈၸူဝ်ႉၼႃႇ ၸႃႉတီႈမိူင်းလႂ်ၼႆႉ။ လၢႆးၶႃႈဢေႃႈ။ ပီႈၼွင်ႉလၢႆးၶႃႈၼေႃႈ။ မႄႈၸူဝ်ႉ ဢေႃႈၶႃႈ ပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ ဝတ်ႉၽြႃးသိင်ၶႃႈ။ တႆးမႃးႁိုင်ယဝ်ႉၼႄလုၵ်ႈ။ တႆးမႃးလၢႆလၢႆပီယဝ်ႉၶႃႈ။ လီလီ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၵၼ်ၼႃႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်လုၵ်ႈ။ မႂ်ႇသုင်ၶႃႈပေႃႈ။ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇႁွၼ်ႉႁွတ်ႈ ယႃႇပေႁႂ်ႈမီး တီႈဝဵင်းသိူဝ်ၸေႃႇမူၼ်ႈၼႂ်းၸႂ် ႁွတ်ႈမိူဝ်းတူၺ်းထိုင် မုင်ႈတူၺ်းတၢင်းလႂ် လႆႈႁၼ်လွႆယၢဝ်း လွမ်ႉႁွပ်ႈမီးဝႆႉသီႇၽၢႆႇ ဢမ်ႇႁၢႆၵွပ်ႈမီးၼႂ်းတႃဝႆႉ တေႃႇထိုင်မိူဝ်ႈလဵဝ်ယၢမ်းၼႆႉ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇႁွၼ်ႉတွၼ်ႈၼိုင်ႈလႆႈသေပွၵ်ႈ ဢေႃႈ ဢေႃႈ ၸႂ်ၶႂ်ႈၶိုၼ်းမိူဝ်းၽႅဝ်ယဝ်ႉ ထုင်ႉမၼ်းမီးဝႆႉၸဵမ်မိူဝ်ႈၵွၼ်ႇဢွၼ်ႇၼၼ်ႉ ပေႃးမိူင်းလႅင်းမႃး ၵူၼ်းၶူတ်ႉသႅင် ၶဝ်ပေႃးၼႅတ်ႈ တင်းၶွၼ်ႇသေမိူဝ်းၵၢင် ဝဵင်းမိူင်းၵုတ်ႈၼႆႉ မၼ်းပဵၼ်ၵႅၼ်ႇယဵၼ်ၸႂ် ပေႃးမိူင်းလႅင်းမႃး ၵူၼ်းၵႃႈသႅင် ၶဝ်ပေႃး သွတ်ႇၸွမ်းတၢင်းၵႂႃႇသေၵႃႉၶၢႆ ယဵၼ်ထုင်ႉမိူဝ်ႈၵွၼ်ႇဢွၼ်မီးဝႆႉ။ ဢွၼ်ႇဢွၼ်ႇၼၼ်ႉ ပေႃးမိူင်းလႅင်းမႃး ၵူၼ်းၵႃႈသႅင်ၶဝ်ပေႃး ၸွတ်ႇၸွမ်းတၢင်းၵႂႃႇသေၵႃႉၶၢႆ ပဵၼ်ထုင်ႉမိူဝ်ႈၵွၼ်ႇဢွၼ်မီးဝႆႉ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိုင်ၸႂ်ၶိူဝ်း ဝဵင်းမိူင်းဢွၼ်ႇ ဢွၼ်ႇတွၼ်ႈလိုမ်းလႆႈသေပေႃး ဢွၵ်ႇၸႂ်ၶႂ်ႈၶိုၼ်းမိူဝ်းၽႅဝ်ယဝ်ႉ။ ႁႄႇလူဝ်ႇၶႃႈ ပေႃႈ။ ဢေႃႈ ဝႃႈႁႄႇလူဝ်ႇ။ ဢေႃႈ ပေႃႈတၼ်းၶွင်ၶႃႈၼႆႉ တေ လႄႈ ဝႃႈႁၢင်ႈလႃႈ လုၵ်ႈဢုပ်ႇမႃးလႄႈ လုၵ်ႈ။ ဢေႃႈ ဢၼ်တဵၼ်းၼၼ်ႉ တၢႆလႆႈမိူဝ်ႈလႂ်ၶႃႈၼၼ်ႉ။ လုၵ်ႈၵူၼ်းၵိူတ်ႇဝၼ်းႁၢင်ႈလႄႈ။ ဝၼ်းၸၼ်ၼေႃႈ။ တၢႆဝၼ်းတီႈ ဝၼ်း ပေႃးမီးၵေႃႈ မိူဝ်ႈၼႆႉၵေႃႈ တၢႆလႆႈၶႃႈၼေႃႈ။ ဢေႃႈ ဝၼ်းတီႈ 9 ပဵၼ်ဝၼ်းႁူဝ်ၶဝ်ႈၼေႃႈ။ ပေႃးဢမ်ႇတၼ်းမိူဝ်ႈၼႆႉၵေႃႈ ဝၼ်းတီႈ 14 လႄႈ 15 ၼႃႈလုၵ်ႈၼႃႈ။ ဢေႃႈ တၼ်းၼႆႉၶႃႈ။ ဢေႃႈ ၶႃႈ ၶႂ်ႈပေႃးတူၺ်းပႃးၶႃႈ ဝၼ်းၸၼ်။ ဢေႃႈ ၶႃႈ ၵိူတ်ႇလိူၼ် 8 လွင် 8 ၶမ်ႈၼႆႉ ပဵၼ်ၵူၼ်းဝၼ်းၸၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ လိူၼ် 8 လွင် 8 ၶမ်ႈ။ လုၵ်ႈၼႆႉ လူဝ်ႇၵႆႉဢၼ်ၼႆႉပႃးၶႃႈ လူဝ်ႇၵႆႉလွင်ႈသွမ်းဝၼ်းသိၼ်ဝၼ်းၽြႃးၼႃႈ။ ၵႆႉလွင်ႈသွမ်းဝၼ်းသိၼ်ဝၼ်းၽြႃးၶႃႈၼေႃႈ။ ၼၼ်ႉၼႃႇ ၵႆႉလွင်ႈသွမ်းဝၼ်းသိၼ်ၽြႃး ယုၵ်ႉၸွင်ႇယၢမ်ႈပဵၼ်မုၼ်ၸၢင်းႁိုဝ်ၼႃႇ။ ဝၼ်းၼၼ်ႉလႆႈယၢမ်ႈပဵၼ် ဢေႃႈ မုၼ်ၸၢင်းၼၼ်ႉ ပႆႇယၢမ်ႈပဵၼ် ပဵၼ်ၸဝ်ႈသၢင်ႇလႄႈ ဢေႃႈ။ ပဵၼ်ၸဝ်ႈသၢင်ႇ ယဝ်ႉၵေႃႈ ဢေႃႈ ဢၼ်ၼႆႉ ႁဵတ်းသၢင်ႇလွင်းၼႆႉၵေႃႈ ဢမ်ႇလႆႈႁဵတ်း။ သၢင်ႇလွင်းတႄႉ ဢမ်ႇလႆႈႁဵတ်းၶႃႈ။ သၢင်ႇလွင်း ဢမ်ႇလႆႈႁဵတ်း ပဵၼ်ၸဝ်ႈသၢင်ႇမဵဝ်းလဵဝ်ၼေႃႈ။ ဢေႃႈ ပေႃးလိူၼ်မူၼ်းၼႆႉၵေႃႈ ပေႃးလုၵ်ႈတီႈၽႅတ်ႈၵႂႃႇတၢင်းၵျွင်းတၢင်းသင်ၼႆႉ လုၵ်ႈဢဝ်ႁဵၼ်း ဢဝ်ဢူၼ်ႇမွၵ်ႇသၢမ်ဢူၼ်ႇ ၵႂႃႇလွင်းတီႈၽိူၼ်ၼၼ်ႉပႃးၼႃႇ။ ဢေႃႈ လိူၼ်မူၼ်းၼႆႉ ပဵၼ်မိူဝ်ႈလႂ်ၶႃႈ။ လိူၼ်မူၼ်း လိူၼ်လႂ်ၵေႃႈယဝ်ႉ လုၵ်ႈ ႁူၺ်ႇလႂ်ၵေႃႈယဝ်ႉ။ ဢေႃႈ ႁႂ်ႈၵႆႉႁဵတ်းၼင်ႇၼႆ လုၵ်ႈၵိူတ်ႇၺႃးဝၼ်းသိၼ်ဝၼ်းၽြႃးၼႃႇ။ ဢေႃႈ ၶႃႈ ၵိူတ်ႇၺႃးဝၼ်းသိၼ်ဝၼ်းၽြႃးၶႃႈၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ဢေႃႈ ၸႂ်ႈယဝ်ႉ ဢၼ်ၼၼ်ႉ ယဝ်ႉၵေႃႈ ၶႃႈ မႂ်ႇ 8 ၶမ်ႈ လွင် 8 ၶမ်ႈ လိူၼ်မူၼ်းလိူၼ်လပ်း ၸိူဝ်းၼႆႉ ၵႆႉလွင်ႈသွမ်းယူႇတႃႇသေႇ။ လိူၼ်မူၼ်းၼႆႉ တေထိုင်ၼႂ်းမိူဝ်ႈလႂ်ၶႃႈၼႆႉ။ လိူၼ်မူၼ်းၵေႃႈ ဝၼ်းတီႈ 2 ပုၼ်ႉၼႃႇၶႃႈ လိူၼ် 5 မူၼ်းၶႃႈ မိူဝ်ႈလဵဝ်ပဵၼ်လိူၼ် 4 လွင်ယူႇၼေႃႈ။ ဢေႃႈ တႆႈတဵၼ်းၼႆႉ တႆႈမိူဝ်ႈၼႆႉလႆႈၶႃႈၼေႃႈ။ မိူဝ်ႈၼႆႉလႆႈလီလုၵ်ႈ ဝၼ်းႁူဝ်ၶဝ်ႈမိူဝ်ႈၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ တႆႈတီႈၸဝ်ႈၸုမ်းၽြႃးၼၼ်ႉၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၶႃႈပေႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ ယိၼ်းလီ။ ဢမ်ႇၸၢင်ႈမႃး ဢၼ်ၸွမ်းမႂ်းၼႃႇ ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ် ဢမ်ႇႁၼ်လၢႆပီမိူင်းႁိုင်ၼႃႇယဝ်ႉ။ ႁူဝ်ၸႂ်တၢင်းႁၵ်ႉၸၢႆးဢမ်ႇလိုမ်းမႂ်း ဢေႃႈ ၵွပ်ႈသင် ႁဝ်းၽၢတ်ႇယၢၼ်ၵၼ် ၵွပ်ႈမိူင်းတႆး တူၵ်းယူႇဝႆႉတႂ်ႈမိုဝ်းပိူၼ်ႈ ၼင်ႇႁိုဝ်မိူင်းတႆးတေသဝ်းၶွင် လႆႈၽၢတ်ႇယၢၼ်မႃးယဝ်ႉ ၼွင်ႉဢိူၺ်း။ ၽူႈမွၼ်းႁဝ်းႁဵတ်းပၼ်မီးမႃးယဝ်ႉ မိူင်းတႆးၼႆႉဝႆႉတႃႇႁဝ်းသူ ယူႇတီႈလွႆမုင်ႈမိူင်း တူၺ်းႁၼ်ငဝ်း ဢေႃႈ မႄႈမိူင်းတႆး ႁွင်ႉႁႃႁဝ်းယဝ်ႉ။ ၶႃႈ ၵၼ်တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ သဵၼ်ႈသၢႆမၢႆတၢင်းလႂ် ဢမ်ႇပႆႇလႆႈႁပ်ႉသၢႆ ဢမ်ႇပႆႇလႆႈသပ်းလႅင်း ၼင်ႇတီႈသၼ်ႇတႃႇၵၢင်ၸႂ် တီႈပရၢတ်ႉထၼႃႇ တီႈလႆႈတွင်ႈထၢမ်မႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ်။ ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ ပဵၼ်ဝူတ်ႈပဵၼ်ၵၢမ်ႇ၊ ယႃႇပေလႆႈပဵၼ်ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ၊ ယႃႇပေလႆႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ၊ ယႃႇပေလႆႈဢပျတ်ႈ ယႃႇလႆႈပဵၼ်ဢပျတ်ႈ ဝူတ်ႈၵၢမ်ႇ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈသေၵမ်းၶႃႈ။ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႉ ယႃႇပေလႆႈဝႆႉၼမ်ၵၼ်ၼွၵ်ႈၸႂ်ၵၼ်ၼႂ်းတေႃႇၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူႈၵၢႆႇလၢႆ ၶွင်တႄႉတႄႉ မီးတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈမႄႈဢၢႆၶႃႈၼႃႈ တီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်းၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇၵူႈၵၢႆႇလၢႆ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢႃႇၵူဝ်း မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် မႃးပုၵ်ႈၸေႃႇတီႈဝၢၼ်ႈပႃႇၽႆး တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈၶိုၼ်ႈႁိူၼ်းမႂ်ႇ ၽုၺ်ႇသႅင်ႇမႂ်ႇပိူၼ်ႈယဝ်ႉ မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်း ၵၼ်တေႃးတေႃး ဝၼ်းၼၼ်ႉႁဝ်းၵႂႃႇၵႃးပဵၼ်သွင်လမ်း ပေႃႈၸေးလေး ပိူၼ်ႈပိၵ်ႉသႅင်ႇ ၵၼ်တေႃးတေႃးၶႃႈ။ ၽုၺ်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတိုၵ်ႉပဵၼ်ပီမႃႉၶၢမ်ႇ ယူႇၼႂ်းပီၵေႃးၸႃႇ 1387 ၶု ၼႂ်းပီငူးဢွၼ်ႇ မိူဝ်ႈလဵဝ်တိုၵ်ႉပဵၼ်ပီငူးဢွၼ်ႇယူႇၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်လႅၵ်ႈလၢႆႈပီပိုင်ႈပီဢိင်ၼႆႉ ဢမ်ႇလႆႈလႅၵ်ႈလၢႆႈၵႂႃႇၸွမ်းပီတႆး ဢမ်ႇလႆႈလႅၵ်ႈလၢႆႈၵႂႃႇၸွမ်းပီသႃႇသၼႃႇ ဢမ်ႇလႆႈလႅၵ်ႈလၢႆႈၵႂႃႇၸွမ်းပီဢင်းၵိတ်ႉ ပီပိုင်ႈပီဢိင် တေလႆႈလႅၵ်ႈလၢႆႈၵႂႃႇၸွမ်းပီၵေႃးၸႃႇ။ မိူဝ်ႈလဵဝ်တိုၵ်ႉပဵၼ်ပီၵေႃးၸႃႇ 1387 ၶု ပဵၼ်ပီငူးဢွၼ်ႇယူႇ။ ၸိူဝ်းၸႃႉၵိူတ်ႇပီငူး ၸိူဝ်းၸႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉ တိုၵ်ႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉယူႇ။ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႈလႆႈၵျႃႇ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ယၢမ်ႈၸွႆႈထႅမ်ၵမ်ႉထွၵ်ႈတေႃႇၵၼ်မႃး မိူဝ်ႈလဵဝ်ၶဝ်ႁူပ်ႉထူပ်းၺႃးၽေးၶဵၼ်ဢၼ်ႇတရႄႇ ၺႃးတီႉၺႃးၺွပ်း တူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ လိူၼ်သီႇလပ်း ဝၼ်းပွၵ်ႉတႃႇႁူး ပုတ်ႉတီႈ 18 ၼႆႉ တႆႈပၼ်လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈပၼ်ၶဝ်ၶႃႈ။ ယဝ်ႉၵေႃႈ ပၢႆပေႃး တၢၼ်ႇလီၵႅတ်ႇၶႄႁႄႉၵင်ႈဝႆႉၼၼ်ႉ ၵေႃႈတီႈတေယဵၼ်းၵႂႃႇပဵၼ်ပီမႃႉၶၢမ်ႇ ပေႃးပီၵေႃးၸႃႇလႅၵ်ႈလၢႆႈ ပေႃးသၢင်းၵျၢၼ်ႇႁူင်ႈ သၢင်းၵျၢၼ်ႇတူၵ်းယဝ်ႉ သၢင်းၵျၢၼ်ႇၶိုၼ်ႈ ယဵပ်ႇယၢင်ႈၶဝ်ႈၵႂႃႇၼႂ်းပီၵေႃးၸႃႇ 1388 ၶု ၼူမၼ်းသွင်ႉယဝ်ႉၼႆ ပေႃးငူးဢွၼ်ႇသွင်ႉယဝ်ႉၼႆၵေႃႈ ပေႃးမႃႉမႃးၼႆၵေႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႉတႃႇႁူး ပုတ်ႉၵၢင်ဝၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉသုမ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းယၢပ်ႇၵိၼ်း ဢၼ်ႇတရႄႇၽေးၶဵၼ် ၵူႈသမ်ႇၵူႈလွင်ႈ ႁဝ်းတေလႆႈယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တၢင်းႁဵတ်းဢၢင်ႈသၢင်ႈၽွင် တူၵ်းထွင်ႇယူႇၼႂ်းဢယွႆႇၵႃႈႁိုဝ်ၵေႃႈ ၼင်ႇႁိုဝ်ႁဝ်းၶႃႈတေႁဵတ်းမႃးႁႃလႆႈ ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်းလီၼႃႇၶႃႈ။ တႆႈ 8 ၵၼ်ဝၼ်း ပွၵ်ႈတႃႇႁူးပုတ်ႉ တီႈ 18 လိူၼ် 4 လပ်း လိူၼ် 5 မႂ်ႇၶိုၼ်ႈ 2 ၶမ်ႈ ဝၼ်းသွၵ်ႇ ၵျႃႇဝၼ်းသုၵ်း တီႈ 20 တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ 14 15 16 ၶႃႈၼႃႈ တၢင်းမိူင်းတႆးလႄႈမိူင်းထႆး။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မႃးပူႇၸေႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပူႇၸေႃႇၶွင်တႄႉတႄႉလႆႈ တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ ၶွင်တႄႉတႄႉၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ။ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ယဝ်ႉၵေႃႈ ပၢႆပေႃးၵူၼ်းဝၼ်းဢၢင်ႇၵႃႇဝၼ်းၵၢၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႇၵျႃႇဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃးၸႂ်ႈလႄႈ တေၵႂႃႇၵျွင်းပႃး တေလႆႈႁဵတ်းၼင်ႇႁိုဝ်။ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်သီၶွင်ႇ သီပိူၵ်ႇမၢၵ်ႇၸွၵ်း ၸႃႉၸိူဝ်းၼႆႉၶႃႈ ယႃႇပေၼုင်ႈၼေႃႈ။ ႁဵတ်းႁၢင်ႈႁဵတ်းၽၢင် တေၵႂႃႇၵႂႃႇၵျွင်း ၼုင်ႈၶူဝ်းလဵင် တီႈမၼ်းပဵၼ်သီၶၢဝ်ၼႃႇ သီတီႈမၼ်းႁိူဝ်ႈႁိူဝ်ႈၼႃႇ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ၵိၼ်ၶဝ်ႈယဝ်ႉ ဢေႇတီႈသုတ်းၵေႃႈ သၢမ်ၵမ်း ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇၶႃႈ။ ပေႃးၺႃးပွၵ်ႈတႃႇႁူး ဝၼ်းပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ယိမ်ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ ယဝ်ႉ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ တႆႈဝၼ်းလဵဝ်ၵၼ် ၼင်ႇတီႈလႆႈသပ်းလႅင်းၼႄပၼ်ၶႃႈ။ ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ လွင်ႈၵိၼ်လွင်ႈယမ်ႉ ၶဝ်ႈသၢၼ် ၼမ်ႉမၼ်း ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းတႆးမိူင်းၶႄႇ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 11 ၼႂ်းလိူၼ်ႁူၺ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 4 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမႅတ်ႈ ပီပိုင်ႈ ၵိုင်ႇပီႈဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ။ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပွၵ်ႈတေႃႇႁူးဝၼ်းပုတ်ႉ ဢမ်ႇလီဢမ်ႇလႄး ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၸိူဝ်ႉၶိူဝ်းတႆး ဢမ်ႇလႄးၵၼ်ၶႃႈ။ ၵူၺ်းၼႃႇ ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးတၢင်ႇသွမ်းတေႃႇ ၵၢပ်ႈသွမ်းတေႃႇ ၶိူဝ်းတႆးႁဝ်းႁဵတ်းၵၼ်ယူႇတႃႇသေႇၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်ႈၵႅၼ်ႇၵၼ်ဝႆႉ ၽီၵိၼ်ပဵတ်း ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ လွင်ႈတႄႇၼႃႈႁိူၼ်း ဢမ်ႇလီႁဵတ်းလႃးလႃး ႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး လုၵ်ႈလၢင်းတေတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ တေမိူၵ်ႈတေလိူင်ႇ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လီငိူင်ႉဝေႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈလၢႆႈလီၶႃႈ။ တၢင်းႁိူဝ်းပိုင်ႈသႂ်ႇၽႃႉ တီႈသႅင်ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 18 ၸေႇသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸေႇသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၵေႃႈ လႆႈလီၼႃႇၶႃႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇၺၢပ်ႈၸၢင်ႈ လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈတေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ မိူဝ်းၼႃႈဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉၶႃႈ။ ၸပ်းၽၢႆႇသၢႆႉ မႃးႁႃၽၢႆႇၶႂႃၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး ဢမ်ႇလႆႈဢထမ်ႇမ ႁႅမ်ငႅၼ်းတေႃႇၽႂ်လႂ် ၸဝ်ႈလႂ်ပႃးလႂ် မီးတၢင်းမဵတ်ႉတႃႇၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇၶႅၼ်း တေႃႇႁႂ်ႈလႆႈၸဵဝ်းႁူပ်ႉထူပ်းၺႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ပီႈၼွင်ႉတႆး ပဵၼ်သႅင်ၽႆး ယူႇၵႂႃႇၵိၼ်ၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ သုၶၶႃႇၶျၢမ်းသႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။